သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၵ်ႉႁူင်းပွႆႇသဵင်ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ် 5 လွင်ႈ 8 ၶမ်ႈ တီႈၼႂ်းဝၼ်းၽတ်းၼႆၶႃႈဢေႃႈ။ ႁူပ်ႉထူပ်းၵၼ်တွၼ်ႈဝၢႆးဝၼ်းၶႃႈ။ မိူဝ်ႈၼႆႉၵေႃႈ ပႃးမႃးၶၢဝ်ႇငၢဝ်းလၢႆဢၼ်လၢႆလွင်ႈၼႆၶႃႈၼေႃႈ ပွတ်းပွတ်းယမ်ယမ်ၶႃႈၼေႃႈ။ တေမႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ်ၵူႈၵေႃႉၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးတူၺ်း ၶဝ်ႈမႃးပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးဝႆႉလႆႈတီႈၼႂ်းၶွမ်းမႅၼ်ႉႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပႃးယႂ်ႇၼမ်သေၵမ်းၶႃႈ။ မိူဝ်ႈၼႆႉ ဢွၼ်တၢင်းသုတ်း ယိင်းငိုၼ်းႁွမ် တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း ၼႂ်းမိူင်းတႆးၼႆၶႃႈဢေႃႈ။ လူမ်းပတ်ႉထွင်ႁႅင်း ၼႂ်းၸႄႈဝဵင်းယႂႃႇငၢၼ်ႇ ႁိူၼ်းယေးလႄႈ သူၼ်ၽုၵ်ႇသွမ်ႈလူႉၵွႆ။ ၼႂ်းဝူင်ႈၼႆႉ ၾူၼ်လူမ်းပတ်ႉထွင်ႁႅင်း တီႈလၢႆလၢႆၸႄႈဝဵင်း ၼႂ်းမိူင်းတႆး တီႈဢိူင်ႇၼပၢၼ်းၸီး ၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ႁိူၼ်းယေးလႄႈ သူၼ်ၽုၵ်ႇသွမ်ႈလူႉၵွႆၵႂႃႇတင်းၼမ်။ ပူၼ်ႉမႃး ၼႂ်းဝၼ်းထီႉ 6 ဝၼ်းထီႉ 7 လိူၼ်ထူၼ်ႈ 4 ၼႆႉ ၾူၼ်လူမ်းပတ်ႉထွင်ႁႅင်း ၼႂ်းၸႄႈဝဵင်းယႂႃႇငၢၼ်ႇ မၢၵ်ႇႁဵပ်းလဵၵ်ႉယႂ်ႇ တူၵ်းပႃးၸွမ်း ႁိူၼ်းယေးဢမ်ႇယွမ်းႁႃႈလင် ႁဵၵ်ႇၵွၵ်းပိဝ်ၸွမ်းလူမ်း ယွၼ်ႉလူမ်းႁႅင်းလႄႈ ႁိူၼ်းယေးမၢင်လင် ထိုင်တီႈၵူၼ်ႇပင်းလူမ်ႉၵႂႃႇၼႆၶႃႈဢေႃႈ။ လိူဝ်ၼၼ်ႉ သူၼ်ၽုၵ်ႇသွမ်ႈ မိူၼ်ၼင်ႇ သူၼ်ၽၵ်းမီႇ မၢၵ်ႇၶိူဝ်သူမ်ႈ လႄႈ သူၼ်ၽၵ်းၵၢတ်ႇ ၽၵ်းၶဵဝ် ၵမ်ႈၽွင်ႈ ၺႃးမၢၵ်ႇႁဵပ်း ၽတ်ႉသႂ်ႇလူႉၵွႆၵႂႃႇတင်းၼမ်။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် တႃႇပူၵ်းပွင်ၶိုၼ်းႁိူၼ်းယေး ဢၼ်လူႉၵွႆၵႂႃႇၸိူဝ်းၼၼ်ႉ ဝႃႈၼႆၶႃႈ။ မိူၼ်ၼႆ မိူဝ်ႈလိူၼ်ပူၼ်ႉမႃးၼၼ်ႉၵေႃႈ ၾူၼ်လူမ်းမၢၵ်ႇႁဵပ်း တူၵ်းတီႈလၢႆလၢႆၸႄႈဝဵင်း ၼႂ်းမိူင်းတႆး သုမ်ႉသွင်ႇတီႈယူႇလႄႈ ႁိူၼ်းယေးၵမ်ႈၽွင်ႈ လူႉၵွႆၸွမ်း။ ၾႆးမႆႈတီႈဝဵင်းတူၼ်ႈတီး လႄႈ လဝ်ႉၵၢႆး မီးၵူၼ်းမၢတ်ႇၸဵပ်းသီႇၵေႃႉ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 4 ဝၼ်းပုတ်ႉ မိူဝ်ႈဝႃးၼႆႉ ၾႆးမႆႈႁိူၼ်းယေး တီႈဝဵင်းတူၼ်ႈတီး လႄႈ ဝဵင်းလဝ်ႉၵၢႆး ႁိူၼ်းယေးလူႉၵွႆလၢႆလၢႆလင် ဢွၼ်ႇယိင်းၵေႃႉၼိုင်ႈ ၺႃးၾႆးႁုပ်ႈမၢတ်ႇၸဵပ်းၼႆၶႃႈဢေႃႈ။ မိူဝ်ႈဝႃး ၵၢင်ၼႂ်ၸဝ်ႉ ၾႆးမႆႈႁၢၼ်ႉတၢင်းၵိၼ်ႁၢၼ်ႉၼိုင်ႈ ၼႂ်းဝဵင်းလဝ်ႉၵၢႆး ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈသိုၵ်းၶႄႇၵူဝ်းၵၢင်ႉ MNDAA ၵုမ်းၵမ်။ သိုဝ်ႇၶၢဝ်ႇၼႂ်းပိုၼ်ႉတီႈ ယိုၼ်ယၼ်တႅမ်ႈဢွၵ်ႇဝႆႉဝႃႈ ယွၼ်ႉမေႃႈၵႅတ်ႉသ်တႅၵ်ႇသေ ၾႆးမႆႈႁၢၼ်ႉတၢင်းၵိၼ် လၢမ်းမႆႈပႃးႁိူၼ်းယေး ဢၼ်တိတ်းၸပ်းၵၼ်တင်းႁၢၼ်ႉတၢင်းၵိၼ်ၼၼ်ႉထႅင်ႈ။ တီႈၾႆးမႆႈၼၼ်ႉ ဢွၼ်ႇယိင်းၵေႃႉၼိုင်ႈ ၺႃးၾႆးႁုပ်ႈမၢတ်ႇၸဵပ်း လႆႈယူတ်းယႃတူဝ်ဝႆႉၼႆၶႃႈဢေႃႈ။ မိူၼ်ၼႆ မိူဝ်ႈဝႃးၵၢင်ၶမ်ႈ မွၵ်ႈ 10 မူင်းၼႆႉ ၾႆးမႆႈႁိူၼ်း ဢၼ်ပိုတ်ႇဝႆႉႁၢၼ်ႉၶၢႆၾူၼ်း ၼႂ်းပွၵ်ႉသူၺ်ႇတွင်ႇ ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လၢမ်းမႆႈပႃးႁိူၼ်းႁိမ်းၶၢင်ႈထႅင်ႈ။ ယွၼ်ႉၾႆးမႆႈသေ ႁိူၼ်းယေးလူႉၵွႆၵႂႃႇသွင်လင် မီးၵူၼ်းမၢတ်ႇၸဵပ်းၸွမ်းသၢမ်ၵေႃႉ လႆႈႁၢမ်သူင်ႇႁူင်းယႃဝႆႉ ဝႃႈၼႆၶႃႈဢေႃႈ။ ဢွၼ်ႇၸၢႆးၵူၼ်းၼုမ်ႇသွင်ၵေႃႉ ၸၵ်းႁိမ်ၾူၼ်း ၼႂ်းႁၢၼ်ႉၶၢႆၾူၼ်း တီႈဝဵင်းတၢင်ႉယၢၼ်းယဝ်ႉ ဢၢၼ်းလႅၼ်ႈပၢႆႈ ၵူၼ်းႁိမ်းႁွမ်း ႁူမ်ႈၵၼ်တိၵ်းယွပ်းလႆႈတင်းသွင်ၵေႃႉၼႆၶႃႈ။ မိူဝ်ႈဝႃး ဝၼ်းထီႉ 8 လိူၼ်ထူၼ်ႈ 4 ၵၢင်ၼႂ် မွၵ်ႈ 11 မူင်း ၵူၼ်းၼုမ်ႇၸၢႆးသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ် တီႈႁၢၼ်ႉၶၢႆၾူၼ်း ၼႂ်းဝဵင်းတၢင်ႉယၢၼ်း။ ၵူၼ်းၼုမ်ႇၵေႃႉၼိုင်ႈ ပႂ်ႉဝႆႉတီႈလူတ်ႉၶိူင်ႈ ထႅင်ႈၵေႃႉၼိုင်ႈ ၶဝ်ႈၼႂ်းႁၢၼ်ႉၶၢႆၾူၼ်းသေ ႁဵတ်းၵႅင်ႈတေသိုဝ်ႉၾူၼ်း။ ဝၢႆးၵူၼ်းၶၢႆၾူၼ်း ထူၵ်းဝၢင်းၼႄၾူၼ်းလၢႆလၢႆသႅၼ်းယဝ်ႉ မၼ်းၸၢႆးၸၵ်းဢဝ်သေ ဢၢၼ်းလႅၼ်ႈပၢႆႈ။ ၵူၼ်းၶၢႆၾူၼ်းလႄႈ ၵူၼ်းႁိမ်းႁွမ်း ႁူမ်ႈၵၼ်တိၵ်းယွပ်းလႆႈၶိုၼ်းၼႆၶႃႈဢေႃႈ။ ယၢမ်းလဵဝ် တီႈဝဵင်းတၢင်ႉယၢၼ်းၼႆႉ သိုၵ်းမၢၼ်ႈယိုတ်းမိူင်း ၸတ်းၵၢၼ်ၽွင်းငမ်းဝႆႉသေ သိုၵ်းဝႃႉ UWSA ၵေႃႈ ၵႆႉၶဝ်ႈဢွၵ်ႇၵႂႃႇမႃး ၼႂ်းဝဵင်းဝႆႉ ဝႃႈၼႆၶႃႈ။ သိုၵ်းမၢၼ်ႈဢဝ်လိူင်ႈဝႆႉ ပမ်ႉၼမ်ႉမၼ်း 20 ပၢႆ ၼႂ်းၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈယိုတ်းမိူင်းၼႄၶေႃႈဢၢင်ႈဝႃႈ ဢမ်ႇႁဵတ်းၸွမ်းၼင်ႇမၢႆမီႈမၵ်းမၼ်ႈဝႆႉၼႆသေ ၵူတ်ႇထတ်းဢဝ်လိူင်ႈဝႆႉ ပမ်ႉၼမ်ႉမၼ်း 23 ဢၼ် ၼႂ်းၸိုင်ႈတႆးပွတ်းၸၢၼ်း။ ယၢမ်းလဵဝ် သိုၵ်းမၢၼ်ႈၸီႉသင်ႇဝႆႉ ၸဝ်ႈႁၢၼ်ႉၶၢႆပမ်ႉၼမ်ႉမၼ်း ႁႂ်ႈၶၢႆၸွမ်း ပႃးၶူၵ်ႉ QR ၶူတ်ႉ ၵၢၼ်သိုဝ်ႉၶၢႆၼမ်ႉမၼ်းၸိူဝ်းၼႆႉ ယူႇတီႈ Online Monitoring Centre သေ ပႂ်ႉၵူတ်ႇထတ်းတူၺ်းၸွမ်းဝႆႉယူႇၼႆၶႃႈ။ မိူဝ်ႈႁၢင်လိူၼ်ထူၼ်ႈ 3 ႁွင်ႈၵၢၼ်ၾၢႆႇၵုမ်းၵမ်ၼမ်ႉမၼ်းၸၢၵ်ႈ လႄႈ ၵူတ်ႇထတ်းပမ်ႉၼမ်ႉမၼ်းလၢႆလၢႆတီႈ ၼႂ်းၸိုင်ႈတႆးပွတ်းၸၢၼ်းၼႆႉ ၵူတ်ႇထတ်းႁၼ်ဢၼ်ဢမ်ႇႁဵတ်းၸွမ်းၶေႃႈမၢႆမီႈမၵ်းမၼ်ႈဝႆႉ တီႈပမ်ႉၼမ်ႉမၼ်းၸဵတ်းဢၼ်။ ဝၢႆးၼၼ်ႉ လႆႈႁွင်ႉဢဝ်ၸဝ်ႈႁၢၼ်ႉသေ ပၼ်ၾၢင်ႉဝႆႉ သင်ဢမ်ႇႁဵတ်းၸွမ်း သိုပ်ႇပူၼ်ႉပႅၼ်ထႅင်ႈၸိုင် တေဢဝ်လိူင်ႈၵႂႃႇၼၵ်းၼႃၼႆၶႃႈဢေႃႈ။ ယွၼ်ႉပၼ်ႁႃသိုၵ်းသိူဝ်ဢၼ်ပဵၼ်ယူႇတီႈၼႂ်းထုင်ႉတႃဝၼ်းဢွၵ်ႇၵၢင်သေ တုမ်ႉယွၼ်ႈထိုင်ၵၢၼ်ၸႂ်ႉတိုဝ်းၼမ်ႉမၼ်းၸၢၵ်ႈ တီႈလၢႆလၢႆၸိုင်ႈမိူင်းၼႂ်းလုမ်ႈၾႃႉ ႁၼ်တေႃႇထိုင်ယၢမ်းလဵဝ် ၵႃႈၶၼ်ၼမ်ႉမၼ်းၸၢၵ်ႈတိုၵ်ႉပုင်ႈၶိုၼ်ႈဝႆႉ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 4 ၵၢင်ၼႂ် ဢမေႇရိၵၢၼ်ႇတင်းဢီႇရၢၼ်း တူၵ်းလူင်းၵိုတ်းတိုၵ်းၵၼ် တႃႇၶၢဝ်းတၢင်း 2 ဝူင်ႈ တူၵ်းလူင်းၵၼ်လၢႆလၢႆလွင်ႈ ဢိၵ်ႇပႃး တႃႇပိုတ်ႇၶိုၼ်းသၢႆၼမ်ႉႁေႃးမုတ်ႉ။ ၵူၺ်းၵႃႈ ဢိတ်ႇသရေး ဢၼ်ပဵၼ်ဢူၺ်းလီၵၼ်တင်းဢမေႇရိၵၢၼ်ႇၼၼ်ႉ ၸႂ်ႉၶိူင်ႈၵွင်ႈလူင် ယိုဝ်းတိုၵ်းသႂ်ႇၼႂ်းမိူင်းเลႇပၼွၼ်ႇ မီးၵူၼ်းလူႉတၢႆမွၵ်ႈ 200 ၵေႃႉ ႁိူၼ်းယေးလူႉၵွႆတင်းၼမ်။ ၸုမ်းႁိတ်ႉပူဝ်ႇလႃႇ ယူႇၾၢႆႇမိူင်းเลႇပၼွၼ်ႇသေ ၸႂ်ႉမၢၵ်ႇၼူၾႆး ယိုဝ်းတိုၵ်းၶိုၼ်းမိူင်းဢိတ်ႇသရေး ႁၢဝ်ႈႁႅင်းၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇႁိတ်ႉပူဝ်ႇလႃႇၼႆႉ ပဵၼ်ၸုမ်းဢၼ်မိူင်းဢီႇရၢၼ်း ယူႇလင်ၵမ်ႉထႅမ်ပၼ်ဝႆႉသေ ပၵ်းတပ်ႉဝႆႉတီႈၼႂ်းမိူင်းเลႇပၼွၼ်ႇ။ ၽွင်းၼင်ႇၼႆ ဢီႇရၢၼ်းလၢတ်ႈဝႃႈ ပၢင်ဢုပ်ႇဢူဝ်းလွင်ႈငမ်းယဵၼ် ဢၼ်တေႁဵတ်းၼႂ်းဝၼ်းသုၵ်းၼၼ်ႉ ဢမ်ႇမီးတီႈပွင်ႇသင်ယဝ်ႉ၊ သၢႆၼမ်ႉႁေႃးမုတ်ႉၵေႃႈ သင်ႇပိၵ်ႉဝႆႉၶိုၼ်းယဝ်ႉ ဝႃႈၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇ ၵိုတ်းတိုၵ်းၶၢဝ်းတၢင်း 2 ဝူင်ႈၼၼ်ႉ ၸွင်ႇၵဵဝ်ႇၵွင်ႉပႃးလွင်ႈမိူင်းเลႇပၼွၼ်ႇႁိုဝ်ၼႆတႄႉ တင်းသွင်ၾၢႆႇ ပႆႇယိုၼ်ယၼ်သင်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၼႂ်းဝၼ်းမိူဝ်ႈၼႆႉၶႃႈ။ ၶၢဝ်ႇငၢဝ်းၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်မၢၼ်ႈ လႄႈ ၼွၵ်ႈမိူင်း ၸဵမ်ၸိူဝ်းၼႆႉၶႃႈဢေႃႈ။ ၸွမ်းၼင်ႇဝၵ်ႉတဝ်ႈႁႃႁၼ်ထိုင်မႃးလႆႈ တင်းသဵင်ႈတင်းမူတ်းၵေႃႈ တေမီးယူႇ ႁႃႈလွင်ႈ ႁႃႈႁူဝ်ၶေႃႈၼႆၶႃႈၼေႃႈ။ မႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၸွမ်းၼင်ႇ တုၵ်းယွၼ်းဝႆႉ ႁႂ်ႈလၢတ်ႈပၼ်ပွတ်းပွတ်းၼႆၶႃႈၼေႃႈ။ ၵေႃႈလႆႈလၢတ်ႈပၼ်ပွတ်းႁႅင်း ႁိုဝ်ဢမ်ႇႁူႉၶႃႈၼႃႇ။ ပႆႇတဵမ် 10 မိၼိတ်ႉၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးတူၵ်းလိုၼ်း တိုၵ်ႉႁၼ်မႅၼ်ႈလႄႈ ဢမ်ႇတၼ်းလႆႈငိၼ်းဝႃႈ လၢတ်ႈသင်ၵႂႃႇၼႆၸိုင် ထွမ်ႇၶိုၼ်းလႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈလၢတ်ႈယဝ်ႉၵႂႃႇယဝ်ႉၵေႃႈ တေဢဝ်မႃးတၢင်ႇပၼ်ထႅင်ႈဝၢႆးလင်ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ပႂ်ႉၶႂ်ႈထွမ်ႇလၢႆးၵၢၼ်တၢင်ႇဢၼ် ၶၢဝ်ႇတၢင်ႇဢၼ်ၼႆၵေႃႈလႆႈၼႆၶႃႈ။ မိူၼ်ယိင်းငိုၼ်းႁွမ်ၵႆႉလၢတ်ႈမႃး မၢင်ဢၼ်ၵေႃႈ ၶၢဝ်ႇႁဝ်းၶႃႈတေမိူၼ်ၵၼ် ယွၼ်ႉပိူဝ်ႈၵူၼ်းပၼ်ႁႅင်းသမ်ႉဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ဢၼ်ၵေႃႈ တေပႅၵ်ႇပိူင်ႈၵၼ် ၸဵမ်ၸိူဝ်းၼႆႉၵေႃႈ မီးယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်းၶႃႈ တီႈၶဝ်ႈမႃးပၼ်ႁႅင်း ဢမ်ႇဝႃႈၶၢဝ်းလႂ်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈပွႆႇသဵင်လၢႆႉလႄႈသင် တၢင်ႇၶၢဝ်ႇတၢင်ႇငၢဝ်းၵႂႃႇၸိူဝ်းၼႆႉလႄႈသင်ၶႃႈ ၸိူဝ်းပၼ်ႁႅင်းမႃး ပီယၢဝ်းၶၢဝ်းႁိုင် ၸိူဝ်းမႃးၵဝ်ႇမႃးမႂ်ႇၶႃႈၼေႃႈ။ ၶွပ်ႈၸႂ်ထိုင်ၵူႈၵေႃႉၶႃႈဢေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈၵၢင်ၼႂ် 10 မူင်းတဵမ်ၼႆၶႃႈ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် ထႅင်ႈၵမ်းၼိုင်ႈၼႆၶႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။